ၼႂ်းလေႃးၵၼႆႉ လိူၼ်ႇလိူၼ်ႇမႆႈမႆႈ လေႃးၽယႂ်ႇ တေႃးသယႂ်ႇ မေႃးႁယႂ်ႇ မၢၼ်ႇမႃႇၼယႂ်ႇ ၼႂ်းလူၵ်ႈၵမ်ႇၽႃႇၼႆႉတႄႉ တေမႆႈတီႈလိူၼ်ႇလိူၼ်ႇၼႆႉ ပိူၼ်ႈတေလိူၵ်ႈၸွႆႈဢဝ်ၵူၼ်းလီၵူၼ်းမျၢတ်ႈ သၢမ်ပုၼ်ႈၵိုတ်းပုၼ်ႈၼိုင်ႈဝႃႈ ၼမ်ႉတီႈလူႇတၢႆၵေႃႈၼမ်ၵျႃႉ ၼင်လိၼ်မိူင်းသၼ်ႇတၢႆၵေႃႈၼမ်ၵျႃႉ ပိူၼ်ႈဢဝ်ယႃမႃးပွႆႇပၼ် တၢႆၵေႃႈၼမ်ၵျႃႉ ယူႇလၢႆလၢႆၼႆႉၵေႃႈ ပဵၼ်လူမ်းတၢႆၵေႃႈၼမ်ၵျႃႉ သတ်ႉတဝႃႇၼႆႉ မၼ်းဢီးလူၵျႃႉ ၸင်ႇႁိုဝ် ၵၢမ်ႇၽႂ်ၵုၼ်မၼ်း ၽႂ်ၵေႃႈႁဵတ်းပၼ်မၼ်း ၵိုတ်းၸိုင် ၵူၼ်းႁူမ် ၵူၼ်းထွတ်ႈ ၵူၼ်းမျၢတ်ႈ ၵေႃႈယႃႇပေလႆႈႁူပ်ႉလႆႈယႃႉ သႃႇသၼႃႇၽြႃးပဵၼ်ၸဝ်ႈ တေလႆႈႁွတ်ႈၼိပ်ႉၶမ်း မႃႇၼိပ်ႉပၢၼ်ႇသေယဝ်ႉသမ်ႉ ပေႃးႁၢႆႉထိုင်တီႈ သုတ်းယဝ်ႉၼႆၵေႃႈ ယု ဢႃႇယုဢသၢၵ်ႈၵူၼ်းႁဝ်းၼႆႉ တေသဵင်ႈၵႂႃႇ သဵင်ႈၵႂႃႇ သဵင်ႈၵႂႃႇ တေႃႇၽႅဝ် ဢႃႇယု 10 ပီ တေႃႇၽႅဝ်ဢသၢၵ်ႈ ယိုၼ်းယၢဝ်းၶၢဝ်းႁိုင်မႃး ၽႅဝ် 1000 ပီ မိူဝ်ႈလႂ်မႃးၼႆၵေႃႈ ဢလွင်းၽြႃးပဵၼ်ၸဝ်ႈ ဢရိယမဵတ်ႉတေႇ တေပေႃႇပၢင်ႇပၢင်ႇမႃး ၼႂ်းမိူင်းၵေႇတုမတီႇ ရႃႇၸထႃႇၼီႇသေလႄႈ ၶုၼ်ႁေႃၶမ်းသင်ႇၶရႃႇၸႃႇ တေလႆႈဢွၵ်ႇပဵၼ်ရႁၢၼ်းတႃႇ ၵျၢင်ႉၵမ်တြႃး မၼ်းၸဝ်ႈတေႁေႃးတြႃးသင်ႇသွၼ် ပီႈသၢင်ႇၸၢႆးၵူၼ်း ၸင်ႇတေလီမႃးယၢမ်းၼၼ်ႉ။ ၸိူင်ႉၼၼ် ဝၢၼ်ႈမိူင်းၼႆႉတႄႉ ထၢင်ႇတေလီမႃးထႅင်ႈဢႃႈ။ ၸိူင်ႉၼၼ် လူဝ်ႇၶတ်းၸႂ်ၵျၢင်ႉၵမ်တြႃး ႁင်းၽႂ်မၼ်း တြႃးသၸ်ႉၸႃႇသီႇပႃး ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ လူဝ်ႇတူၺ်းတူဝ်တူၺ်းၸႂ်ႁဝ်း မၼ်းၵိုမ်း မၼ်းပဵၼ် မၼ်းလု မၼ်းသိပ်ႇ မၼ်းၵႅၼ်ႇ ယူႇတႃႇသေႇၼႆႉ တြႃးၼႆႉ မၼ်းသွၼ်ႁဝ်း တႃႇသေႇႁေႃးပၼ်ႁဝ်း တႃႇသေႇလူၵႂႃႇထွမ်ႇတီႈလႂ် ထွမ်ႇၼႂ်းတူဝ်ၼႂ်းၸႂ် ၼႂ်းတူင်ႉၼႂ်းပုင်ႁဝ်းၼႆႉၵေႃႈ ထွမ်ႇတူၺ်းၼႂ်းလူမ်း လူမ်းထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၼႆႉၵေႃႈ ၼႂ်းတြႃးႁဝ်းဢႃႈ ၵႂႃႇထွမ်ႇတီႈပိူၼ်ႈ ႁဝ်းထွမ်ႇတူၺ်းတၢင်းၼွၵ်ႈၵေႃႈ ႁဝ်းထွမ်ႇတူၺ်းတၢင်းၼႂ်းၸႂ်ၸဝ်ႈၵဝ်ႇ လၢႆၸဝ်ႈၵူၼ်းၸုမ်းမႃးယူႇၼႂ်းထမ်ႈၼႆႉ ႁႂ်ႈထွမ်ႇတူၺ်းၼႂ်းလူမ်းၼႂ်းၸႂ်ၶဝ်ႈ ထူၺ်ႈၸႂ်ဢွၵ်ႇၸဝ်ႈၵဝ်ႇမၼ်း ႁႂ်ႈထွမ်ႇတူၺ်းၸႂ်ၸဝ်ႈၵဝ်ႇမၼ်း လီႁိုဝ် ႁၢႆႉႁိုဝ် ၵိၼ်ၸိူင်ႉႁိုဝ်ၼႆ မၼ်းႁူႉ။ ပေႃးမၼ်းလီၼႆ ၶိုၼ်းမႄး ဝူၼ်ႉမႄးၸဝ်ႈၵဝ်ႇမၼ်း၊ ပေႃးမၼ်းလီၶိုၼ်း မၼ်းလီၵႂႃႇထႅင်ႈ တူဝ်းတွၼ်းလိူဝ်ၵဝ်ႇ၊ ပေႃးမၼ်းလီၶိုၼ်း မူၼ်ႉမႄးထႅင်ႈ။ ယႃႇပေဢဝ် လေႃးၽ တေႃးသ မေႃးႁ ဢဝိၸ်ႉၸႃႇ ၶီႇၵူဝ်ႇႁူဝ်ႁဝ်း။ ပေႃးႁဝ်းၸွမ်းၸႂ်ၵိလေႇသႃႇၼႆ တုၵ်ႉၶၼႃႇၼႃႇယဝ်ႉ သုတ်းဢမ်ႇဝႆႉသဵင်ႈသဵင်ႈ သီႇပွၵ်ႈ။ ၸိူင်ႉၼၼ်ၼႃႇ ႁဝ်းယႃႇပေၸွမ်းမၼ်း လေႃးၽ တေႃးသ မေႃးႁ ၵိလေႇသႃႇတင်းသဵင်ႈ မေႃးႁ မႃႇၼ တိတ်ႉထိတင်းသဵင်ႈၼႆႉ ယႃႇပေၸွမ်းမၼ်း။ ပေႃးၸွမ်းမၼ်းၵေႃႈ မိူၼ်ၸိူင်ႉပႃတၢႆလႆ လႆလူင်းၼမ်ႉဝႆႉ ပႃပဵၼ်ၼႆႉ မၼ်းလႆ လုၺ်းၶိုၼ်ႈတၢင်းၼိူဝ်ၵေႃႈ ၵူၼ်းလီၵူၼ်းထွတ်ႈၵူၼ်းမျၢတ်ႈ ၵူၼ်းလုၺ်းၶိုၼ်ႈတၢင်းၼိူဝ် ႁဵတ်းၵုသူဝ်ႇတိၵ်းတိၵ်းၵေႃႈ ပိူၼ်ႈဢမ်ႇၶႂ်ႈလႆႈသင်၊ ငိုၼ်းၵေႃႈဢမ်ႇၶႂ်ႈလႆႈ၊ ၶမ်းၵေႃႈဢမ်ႇၶႂ်ႈလႆႈ၊ ၵႅဝ်ႈၵေႃႈဢမ်ႇၶႂ်ႈလႆႈ၊ သႅင်ၵေႃႈဢမ်ႇၶႂ်ႈလႆႈ၊ ၶႂ်ႈလႆႈတြႃးဝႆႉ ၶႂ်ႈလႆႈသၸ်ႉၸႃႇဝႆႉ။ တၢႆၵႂႃႇ ငိုၼ်းၸွင်ႇပႃးၸွမ်း၊ ၶမ်းၸွင်ႇပႃးၸွမ်း၊ မေးႁၢင်ႈလီ ၽူဝ်ႁၢင်ႈၸႃႉ ၸွင်ႇပႃးၸွမ်း၊ ၵုသူဝ်ႇ ဢၵုသူဝ်ႇၵၢမ်ႇ ၶုၼ်ထိူၵ်ႈ ၶၢမ်ႇၵၢပ်ႈထိူၵ်ႈ ပဵၼ်ၶွင်ၽႂ်ၶွင်မၼ်းၼၼ်ႉၵေႃႈယဝ်ႉ။ ၸိူင်ႉၼၼ် တြႃးသၸ်ႉၸႃႇ သတိပထၢၼ်ႇသီႇပႃး လူဝ်ႇၵျၢင်ႉၵမ်ႁင်းၽႂ်မၼ်း၊ ၵႃႇယႃႇၼုပတ်ႉသၼႃႇ သတိပထၢၼ်ႇ၊ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ၊ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ၊ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ လူဝ်ႇၵျၢင်ႉလူဝ်ႇၵမ် ဝႆႉႁင်းၽႂ်မၼ်း ႁႂ်ႈတေလႆႈဢွၵ်ႇမူၼ်ႉပူၼ်ႉလွတ်ႈ ၶွၵ်ႈသင်ႇၶႃႇရ ၶိူဝ်းၶီႈၼႆႉ လွင်ႈၵိူတ်ႇ လွင်ႈထဝ်ႈ လွင်ႈၸဵပ်း လွင်ႈတၢႆ လွင်ႈလိူတ်ႇ လွင်ႈမႆႈ လွင်ႈႁွင်ႉ လွင်ႈႁႆႈ ၶီၼႅင်ၼႂ်းလေႃးၵလူင်ၼႆႉၼႆႉ လီဢိမ်ႇလီၸၢၼ်ႈသေလႄႈ ဢဝ်ၸႂ်ႁဝ်းၼႆႉ ဢႃႇယုင်ႇပိဝ်ၵႂႃႇတီႈ ဝဵင်းၶမ်းမႁႃၼိပ်ႉပၢၼ်ႇ တီႈၵတ်းတီႈယဵၼ် မိူင်းဢၼ်ဢမ်ႇပဵၼ်ဢမ်ႇလူႉ ဢမ်ႇပဵၼ်ဢမ်ႇထဝ်ႈ ဢမ်ႇၸဵပ်းဢမ်ႇတၢႆ၊ ၽူဝ်ဢမ်ႇလႆႈတၢႆၽၢတ်ႇမေး မေးဢမ်ႇလႆႈတၢႆၽၢတ်ႇၽူဝ် ပီႈၼွင်ႉဢမ်ႇလႆႈတၢႆၽၢတ်ႇၵၼ် ၵတ်းၸႂ်ယဵၼ်ၶေႃးသေလႄႈ ပဵၼ်ဢသင်ႇၵတထၢတ်ႈ သုၺ်ႇၺတထၢတ်ႈ ၼိပ်ႉပၢၼ်ႇၼ ဢသင်ႇၵထၢတ်ႈ လီလူင်ႁူင်ႁၢင်ႈ သေၵမ်းလူၺ်ႈတႃႉၼေႃႈ။ ၼိပ်ႉပၢၼ်ႇၼ ပိတ်ႉၸယေႃး ႁေႃးတု။ သႃႇထု သႃႇထု သႃႇထု။ သိၼ်ဝၢၼ်ၵၼ်ၵျေႃး ႁေႃးတု မႃးထၢၼ်ႇၸီႇၽႅၼ်ႇ ၸဝ်ႈဝၼ်းၼၼ်ႉ လွတ်ႈဢၼ် ႁႂ်ႈလႆႈႁွတ်ႈၼိပ်ႉပၢၼ်ႇ လၢၼ်ႇယိင်ႇၸေႇ ၸိမ်ႇလွၵ်ႇပုၵ်ႉ ဝိမုၵ်ႉ ဢႁမ်ႇ ဢမ်ႇဢ ဢသင်ႇၵတထၢတ်ႈ လွင်ႈမျၢတ်ႈသူၺ်ႇတေႃႇ ႁေႃၵသႅင်မႅင်း လႆႈၸူးၸွတ်ႇထွတ်ႈထိုင်ၼိပ်ႉပၢၼ်ႇၼ သိူဝ်းသႃႇၸိုၼ်ႈသႂ်လႅင်း သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ ဝုၼ်ႇၼႆႉဝုၼ်ႇၼေႃႈ ၼိပ်ႉပၢၼ်ႇၼ ပိတ်ႉၸယေႃး ႁေႃးတု။ သႃႇထု သႃႇထု သႃႇထု။ ၵၼ်ႇတေႃးလူင်း ဝၼ်းတၢင်းၼွႆႉ။ vandāmi bhante, sabbaṃ aparādhaṃ khamatha me bhante, mayā kataṃ puññaṃ sāminā anumoditabbaṃ, sāminā kataṃ puññaṃ mayhaṃ dātabbaṃ, sādhu sādhu anumodāmi vandāmi bhante. Namo appaṭirūpaṃ kāyakammaṃ vacīkammaṃ ၵမ်ႇ မၼေႃးၵမ်ႇမင်ႇ သၼ်ႇတိၸ သၼ်ႇတိၸ တိတတေႃးသင်ႇ ဢၼႃႇၵတတေႃးသင်ႇ ပၸ်ႉၸုပ်ႉပၼ်ႇၼတေႃးသင်ႇ ယင်ႇယင်ႇတေႃးသင်ႇ ၶမႃႇမိ ဝေႃး ၶမႃႇမိ တပင်ႇ။ သႃႇထု သႃႇထု ၶမႃႇမိ ၽၼ်ႇတေႇ။ တိယမ်ႇပိ ယံ ဝေႃး ဢပတိရူႇပင်ႇ ၵႃႇယၵမ်ႇမင်ႇ ဝၸီႇၵမ်ႇမင်ႇ မၼေႃးၵမ်ႇမင်ႇ သၼ်ႇတိၸ သၼ်ႇတိၸ တိတတေႃးသင်ႇ ဢၼႃႇၵတတေႃးသင်ႇ ပၸ်ႉၸုပ်ႉပၼ်ႇၼတေႃးသင်ႇ ယင်ႇယင်ႇတေႃးသင်ႇ ၶမႃႇမိ ဝေႃး ၶမႃႇမိ တပင်ႇ။ သႃႇထု သႃႇထု ၶမႃႇမိ ၽၼ်ႇတေႇ။ တတိယမ်ႇပိ ယံ ဝေႃး ဢပတိရူႇပင်ႇ ၵႃႇယၵမ်ႇမင်ႇ ဝၸီႇၵမ်ႇမင်ႇ မၼေႃးၵမ်ႇမင်ႇ သၼ်ႇတိၸ သၼ်ႇတိၸ တိတတေႃးသင်ႇ ဢၼႃႇၵတတေႃးသင်ႇ ပၸ်ႉၸုပ်ႉပၼ်ႇၼတေႃးသင်ႇ ယင်ႇယင်ႇတေႃးသင်ႇ ၶမႃႇမိ ဝေႃး ၶမႃႇမိ တပင်ႇ။ သၸ်ႉၸေႇ တိတံ ၶမဝံ ဢၸယံ ဢၸယတေႃး တိသႂႃႇၼ ထမ်ႇမႃႇ ဝုတ်ႉထသေႇထႃႇ ဢရိယထမ်ႇမႃႇၼင်ႇ ဢုၸႃႇရႁ ၶမႃႇရႁ ပတိတိတေႇ ဢၽေႇၸ သတ်ႉထရၼ သပ်ႉပရေႃးၵိယ လေႃးၵုတ်ႉတရ သုၶသမ်ႇပတိၼင်ႇ ယႃႇဝ ဢရႁၼ်ႇတႃႇ ဢရႁၼ်ႇတိ မၵ်ႉၵၺႃႇရၼင်ႇ ၼိပ်ႉပႃႇၼပၸ်ႉၸယေႃး ႁူၼ်ႇတု ဝေႃး ၼိၸ်ႉၸင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ သႃႇထု သႃႇထု သႃႇထု။ ၵတ်းယဵၼ် ၸႂ်ၵတ်းယဵၼ် ယွတ်ႈၽေးၶဵၼ် လႄႈ ႁွတ်ႈဝဵင်းၶမ်း မႁႃႇၼိပ်ႉပၢၼ်ႇ ၵူႈၵေႃႉၵူႈၵူၼ်း သေၵမ်းၼႆတႃႉၼေႃႈ။ သႃႇထု သႃႇထု သႃႇထု။ သုမ်ႇလႆႈႁၼ်ၸဝ်ႈဝုၼ်းၸုမ်ႉ လႆႈႁၼ်ၼႃႈၸဝ်ႈၽြႃးၼႆႉၵေႃႈ မိူၼ်ၼင်ႇလႆႈႁၼ်ၸဝ်ႈဝုၼ်းၸုမ်ႉ တၢင်တူဝ်တၢင်ၸႂ်ႁဝ်းၸဝ်ႈသေလႄႈ လူႇတၢၼ်းမိူဝ်း ႁႂ်ႈလႆႈပဵၼ်လွင်ႈလီ မီးမျၢတ်ႈ မီးမင်ႇၵလႃႇ သွတ်ႇၽီသွတ်ႇၵူၼ်း ၼႂ်းလူၵ်ႈၵမ်ႇၽႃႇ ႁႂ်ႈလႆႈၵတ်းလႆႈယဵၼ် လီလူင်ႁုင်ႁၢင်ႈ သေၵမ်းၼႆတႃႉၼေႃႈ။ ၼႆႉသမ်ႉ တေတၢၼ်းပၼ် ၸဝ်ႈပေႃႈယႂ်ႇၼေႃႈ ႁဝ်းပၢၼ်မိူဝ်း ဝဵင်းၼမ်ႉလၼ်ႈ ၵေႃႈလႆႈပိဝ်သႃႇသၼႃႇဝႆႉ တီႈၵျွင်းၽြႃးလူင် ဝဵင်းၼမ်ႉလၼ်ႈ ပဵၼ်ထႃႇၼၵူၵ်းၵၢႆႇ ပီသင်သၵူၼ်း ပဵၼ်တေသၢၵ်ႈသေႇ ႁႂ်ႈလႆႈသွတ်ႇၽီသွတ်ႇၵူၼ်း ၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈပၢၵ်ႇယမ်ၵႂၢမ်းၵႃႈ ၵုသူဝ်ႇၼပုၼ်ႇပႃႇရမီႇ ႁႂ်ႈမၼ်းႁိူဝ်ႈႁိူင်းပိူင်းသႂ် လိူဝ်ၸဝ်ႈဝုၼ်းၸုမ်ႉ မိုၼ်ႇတူပ်ႉသႅၼ်တူပ်ႉၼႃႈ။ သႃႇထု သႃႇထု ၽၢၵ်ႇၽြႃးမိူဝ်းတီႈၼင်ႈၼၼ်ႉၼႃႈ။ သူၽၼ်ႇဢီႇ တဵင်ႈတဵင်ႈၶၼ်ၸဵင်ႇၸဵင်ႇ သၵ်းၵမ်းတီႈၼၼ်ႈ။